မႂ်ႇသုင်ၶႃႈ မႂ်ႇသုင်ၼႃႇ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႃႇၼေႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထီႉ 8 2019 ၶႃႈ။ ၶမ်ႈၶိုၼ်းၼႆႉ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ။ ၶၢဝ်းယၢမ်း 9 မူင်း 40 ၼႂ်းၸိုင်ႈထႆးၶႃႈၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉ မႃးဢုပ်ႇ မႃးလၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၸွမ်းၵၼ်ၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉ လူဝ်ႇဝႆႉလွင်ႈယႂ်ႇၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ် ၵၢၼ်သိုၵ်းၵၢၼ်မိူင်း ပဵၼ်ၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆလႄႈ သင်ဝႃႈႁဝ်းၶႃႈဝႆႉမဝ်မၢင်ၼႆ ႁဝ်းၶႃႈ တေဢမ်ႇတၼ်းပူၼ်ႉယဝ်ႉၼႆၶႃႈၼေႃႈ။ ၼိုင်ႈၼႆၶႃႈၼေႃႈ ၵၢၼ်သိုၵ်းၼႆၶႃႈၼေႃႈ။ သွင် ၵၢၼ်မိူင်းၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁူႉဝႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ဢမ်ႇႁူႉၵၢၼ်မိူင်းၵၢၼ်သိုၵ်း ႁဝ်းၶႃႈၵေႃႈ မိူၼ်ၵူၼ်း ဢမ်ႇမီးယိူင်းမၢႆၼႆၶႃႈၼေႃႈ။ ယွၼ်ႉၵွပ်ႈဝႃႈ ႁဝ်းၶႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ၊ ပဵၼ်ၸဝ်ႈၶွင်ဝၢၼ်ႈမိူင်းၶႃႈ။ ၸဝ်ႈၶွင်ဝၢၼ်ႈမိူင်းၼႆၵေႃႈ လူဝ်ႇလႆႈႁူႉဝႆႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆၶႃႈၼေႃႈ။ ၶမ်ႈၼႆႉၵေႃႈ တေမီးသၢမ်ႁူဝ်ၶေႃႈၶၢဝ်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆၶႃႈၼေႃႈ၊ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉ ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈၶႃႈ မႃးႁဵတ်းၵၢၼ် ယူႇတီႈၼႂ်းမိူင်းၸိုင်ႈထႆး 20 ပီ ဢမ်ႇလႆႈငိုၼ်းသေဝၢတ်ႇၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉသွင်ၼႆၶႃႈၼေႃႈ၊ ႁူဝ်ၶေႃႈၶၢဝ်ႇထီႉသွင်ၼႆႉ ပဵၼ် ပီႈၼွင်ႉတႆးႁဝ်းၶႃႈၼႆႉ တီႈယူႇတီႈဝဵင်းတၢင်ႉယၢၼ်း လႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆၶႃႈၼေႃႈ၊ လွင်ႈပၢႆးပိင်ႇၺႃႇ ပီႈၼွင်ႉတႆးႁဝ်းၶႃႈ ဢမ်ႇၶိုတ်းပိူၼ်ႈၼႆၶႃႈၼေႃႈ၊ ဢမ်ႇတၼ်းပိူၼ်ႈၼႆၶႃႈၼေႃႈ။ ဢေႃႈ သၢမ်ႁူဝ်ၶေႃႈၶၢဝ်ႇ။ ၵမ်းၼႆႉ ႁဝ်းၶႃႈ မႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇ ၶၢဝ်ႇၶေႃႈထီႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈၼႆႉၼေႃႈ ၶဝ်ႈမႃးႁဵတ်းၵၢၼ်မႄႈဝၢၼ်ႈ ၶၢဝ်းတၢင်း 20 ပီ ဢမ်ႇလႆႈငိုၼ်းသေဝၢတ်ႇၼႆၶႃႈၼေႃႈ။ ဢထိပတီႇ ၵူမ်းၵၢၼ်ၸတ်းႁႃငၢၼ်းၼႆႉၼေႃႈ လၢတ်ႈဝႃႈ မိူဝ်ႈဝၼ်းထီႉ 26 လိူၼ်ထီႉ 7 2019 ပူၼ်ႉမႃးၼၼ်ႉၼႆႉၼေႃႈ လႆႈႁပ်ႉၵၢၼ်ပရသၢၼ်ငၢၼ်း ယူႇ ၵၢၼ်ငၢၼ်းတီႈမူႇၼိထိၼႆႉၼေႃႈ၊ ပဵၼ်မူႇၼိထိ တီႈဢၼ်ၸွႆႈလိူဝ် ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ။ ဢေႃႈ တၢင်းၽၢႆႇၸတ်းၵၢၼ် တၢင်းၽၢႆႇၸတ်းႁႃငၢၼ်းၶႃႈ လႆႈႁပ်ႉၵၢၼ်ၼႆႉၼေႃႈ ဢၼ်ပရသၢၼ်ငၢၼ်းၵၼ်တင်း မူႇၼိထိၼႆႉၼေႃႈ ၽၢႆႇဢၼ်ၸွႆႈလိူဝ်ႁႅင်းၵၢၼ်ယၢၼ်မိူင်းၼႆႉၼေႃႈ ဝႃႈ မီးႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼေႃႈ ပဵၼ်ၼၢင်းယိင်းၼိုင်ႈၵေႃႉၼႆႉၼေႃႈ မႃးႁဵတ်းၵၢၼ်တီႈၶျူၼ်းပူႇရီႇၼႆႉၼေႃႈ တီႈၸင်ႇဝတ်ႉၸႄႈတွၼ်ႈၶျူၼ်းပူႇရီႇၼႆႉၼေႃႈ 20 ပီယဝ်ႉၼႆႉၼေႃႈ ဢမ်ႇလႆႈငိုၼ်းသေဝၢတ်ႇၼႆႉၼေႃႈ ထိုင်တႄႉတႄႉၼႆႉၼေႃႈ။ ၵမ်းၼႆႉ တၢင်းၽၢႆႇၸတ်းႁႃငၢၼ်းပိူၼ်ႈၶႃႈ ပိူၼ်ႈၵေႃႈႁွင်ႉဢၼ်ပေႃႈလဵင်ႉ တီႈဢမ်ႇပၼ်ငိုၼ်းၼႆႉၼႃႇ မႃးဢုပ်ႇ မႃးတွင်ႈထၢမ်တူၺ်း ၸႂ်ႈလွင်ႈတႄႉယူႇႁႃႉၼႆ။ ပေႃႈလဵင်ႉၵေႃႉၼၼ်ႉၵေႃႈ ယွမ်းႁပ်ႉၶႃႈ ယွမ်းႁပ်ႉဝႃႈ ၸႂ်ႈလွင်ႈတႄႉယူႇၼႆၶႃႈၼေႃႈ။ ၸႂ်ႈလွင်ႈတႄႉယူႇ တီႈဢမ်ႇလႆႈၸၢႆႇပၼ်ငိုၼ်း လုၵ်ႈလဵင်ႉၼႆႉၼႆၶႃႈၼေႃႈ ၶၢဝ်းတၢင်း 20 ပီၶႃႈ ပီႈၼွင်ႉၽူႈပၼ်ႁႅင်း။ ႁိုင်တႄႉႁိုင်ဝႃႈၼႆၶႃႈၼေႃႈ ပဵၼ်ၶႃႈတႄႉ လိူၼ်လဵဝ်ၶႃႈၵေႃႈဢမ်ႇယူႇယဝ်ႉၶႃႈ ပေႃးဢမ်ႇလႆႈငိုၼ်းတႄႉ ၶႃႈဢမ်ႇယိူၼ်ႉယူႇၶႃႈၼေႃႈ သင်ဝႃႈဢမ်ႇလႆႈငိုၼ်းၼႆၶႃႈၼေႃႈ။ သမ်ႉလႆႈႁဵတ်းၵၢၼ်သင်လၢႆလၢႆၼႆၶႃႈၼေႃႈ လႆႈႁဵတ်းၵၢၼ် ထမ်းသဢၢတ်ႇၼႆႉၼေႃႈ ထမ်းသဢၢတ်ႇၵေႃႈ ၸဵတ်ႉႁိူၼ်း ထူႁိူၼ်း ပွတ်းႁိူၼ်းႁႂ်ႈၼႆႉၼေႃႈ။ ဢေႃႈ ႁဵတ်းထမ်းသဢၢတ်ႇတီႈၼႂ်းႁိူၼ်းၼႆႉၼေႃႈ။ ယဝ်ႉၵေႃႈ တူၺ်းပၼ်မႃပၼ်မႅဝ်းၼႆႉၼေႃႈ။ ဢေႃႈ တူၺ်းပၼ်မႃပၼ်မႅဝ်း သၵ်ႉၽႃႈၼႆႉၼေႃႈ။ ဢေႃႈ သၵ်ႉၽႃႈၼႆႉ ပဵၼ်ၵၢၼ်မႄႈဝၢၼ်ႈၼႃႇႁႃႉ။ ၸဵတ်ႉႁိူၼ်း ထူႁိူၼ်း သၵ်ႉၽႃႈ လႄႈၵေႃႈ တူၺ်းမႃတူၺ်းမႅဝ်းပၼ် ပေႃႈလဵင်ႉမၼ်းၼႆႉၼေႃႈ။ ဢေႃႈ ယဝ်ႉၵေႃႈ ဢမ်ႇမီးဝၼ်းယုတ်းၼႆႉၼေႃႈ ႁဵတ်းၵၢၼ်ၵူႈဝၼ်းၼႆႉၼေႃႈ။ တႄႉတႄႉ တၢမ်းၵူတ်းမၢႆပိူၼ်ႈၼႃႇၼႃႇ တၢမ်းမၢႆမီႈမိူင်းထႆးၼႃႇၼႃႇ ပိူၼ်ႈ 1 လိူၼ်ၼၼ်ႉ တေလႆႈမီးဝၼ်းယုတ်း 4 ဝၼ်းၼႃႇ ပိူၼ်ႈႁဵတ်းၵၢၼ်မႄႈဝၢၼ်ႈၼႆႉၼႃႇ။ 1 ဢႃးတိတ်ႉ 1 ဝၼ်းၼႆႉ တေလႆႈယုတ်းပၼ်ၼႃႇ။ ပေႃးဝႃႈ မၢႆမီႈမၼ်းပဵၼ်ၸိူင်ႉၼၼ်ၼႆႉၼေႃႈ တေလႆႈယုတ်းပၼ် 1 လိူၼ်ၼႆႉ 4 ဝၼ်း တေလႆႈပၼ်လုၵ်ႈလဵင်ႉယုတ်းၼႆႉၼေႃႈ။ သင်ဝႃႈ ဢမ်ႇလႆႈငိုၼ်းၼႆၵေႃႈ ၸွင်ႇလူဝ်ႇတူၺ်းဢၼ် ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼေႃႈ တီႈၶျူၼ်းပူႇရီႇၼႆႉၼႆႉၼေႃႈ သင်ဝႃႈႁဝ်းၶႃႈႁဵတ်းၵၢၼ် ပေႃႈလဵင်ႉမႄႈလဵင်ႉၼႆႉ ဢမ်ႇလႆႈငိုၼ်းၼႆႉၼေႃႈ လူဝ်ႇၵႂႃႇႁႃမူႇၼိထိ တီႈဢၼ်ၸွႆႈလိူဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၵေႃႈလႆႈၼႆႉၼေႃႈ ႁႂ်ႈပိူၼ်ႈပရသၢၼ်ငၢၼ်းပၼ် တၢင်းၵူမ်းၵၢၼ်ၸတ်းႁႃငၢၼ်းၼႆႉၼေႃႈ ႁႂ်ႈပိူၼ်ႈ ၵူမ်းၵၢၼ်ၸတ်းႁႃငၢၼ်းၵေႃႈ တေလႆႈၸတ်းၵၢၼ်ပၼ်ၼႆႉၼေႃႈ တေလႆႈလၢတ်ႈပၼ်ၼႆႉၼေႃႈ လွင်ႈသင်ဝႃႈၶႃႈဢမ်ႇလႆႈငိုၼ်းၼႆႉၼေႃႈ။ ၵမ်းၼႆႉ ၽၢႆႇၸတ်းႁႃငၢၼ်း ပိူၼ်ႈႁွင်ႉမႃးဢုပ်ႇႁႃ တင်းပေႃႈလဵင်ႉႁႄ တင်းဢၼ်လုၵ်ႈလဵင်ႉႁႄၼႆႉၼေႃႈ။ ပေႃႈလဵင်ႉၵေႃႉၼႆႉၵေႃႈ ယွမ်းၸၢႆႇပၼ်ငိုၼ်းယဝ်ႉၼႆႉၼေႃႈ။ တႃႇၶၢဝ်းတၢင်း 20 ပီၼႆႉ မႃးၼပ်ႉသၢင်ႈငိုၼ်းၼႆႉၼေႃႈ မႅၼ်ႈယူႇ 693,500 ဝၢတ်ႇၶႃႈ။ ဢေႃႈၶႃႈ 693,500 ဝၢတ်ႇၼႆႉၼေႃႈ တီႈၸၢႆႇပၼ်လုၵ်ႈလဵင်ႉ ဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈဢၼ်မႃးႁဵတ်းၵၢၼ်မႄႈဝၢၼ်ႈယူႇၸွမ်းပေႃႈလဵင်ႉ ၶၢဝ်းတၢင်း 20 ပီၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈငိုၼ်းယဝ်ႉၵေႃႈ ပွၵ်ႈမိူဝ်းၶိုၼ်းတၢင်းႁိူၼ်းယဝ်ႉၼႆႉၼေႃႈ ပွၵ်ႈမိူဝ်းယူႇတၢင်းႁိူၼ်းယဝ်ႉၼႆႉ ၵေႃႈငိုၼ်း 6-7 သႅၼ်ၶႃႈ ပဵၼ်ၶႃႈၵေႃႈမိူဝ်းယဝ်ႉၶႃႈ ၶႃႈဢမ်ႇယူႇယဝ်ႉၶႃႈ မိူင်းထႆးၼႆႉ မိူဝ်းယူႇတၢင်းႁိူၼ်း ၵေႃႈပေႃးတင်ႈတူဝ်ယဝ်ႉၼႆႉၼေႃႈ ငိုၼ်း 6-7 သႅၼ်ၼႆႉၼေႃႈ မၼ်းၵေႃႈၼမ်ယူႇမိူၼ်ၵၼ်ၼႆႉၼေႃႈ ငိုၼ်း 6-7 သႅၼ်ၼႆႉၼေႃႈ။ ၼႆႉ လူဝ်ႇတူၺ်းဢဝ် ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၵေႃႈၼႆႉၼေႃႈ တီႈယူႇတီႈၶျူၼ်းပူႇရီႇၼႆႉ လူဝႆႉပဵၼ်တူဝ်ယၢင်ႇၼႆႉၼေႃႈ သင်ဝႃႈၽႂ် ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ ဢမ်ႇလႆႈငိုၼ်းၼႆႉၼေႃႈ ပေႃႈလဵင်ႉမႄႈလဵင်ႉပၼ်ငိုၼ်းၼႆႉၵေႃႈ လူဝ်ႇၵႂႃႇႁႃတီႈမူႇၼိထိၼႆႉၼေႃႈ မူႇၼိထိတီႈဢၼ် ၽၢႆႇၸွႆႈလိူဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼေႃႈ ပိူၼ်ႈႁူႉၸၵ်းၵေႃႈ ၵႂႃႇတီႈၸတ်းႁႃငၢၼ်းၼႆႉၼေႃႈ ၸတ်းႁႃငၢၼ်းပိူၼ်ႈၵေႃႈ တေလၢတ်ႈပၼ်ႁဝ်းၶႃႈ ႁႂ်ႈပေႃးလႆႈငိုၼ်းၼႆႉၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈၼိုင်ႈယဝ်ႉၵေႃႈယဝ်ႉၼႆႉၶႃႈၼေႃႈ။ ၵမ်းၼႆႉမႃးၶၢဝ်ႇတွၼ်ႈသွင်ၼႆႉၼေႃႈ ၶၢဝ်ႇတွၼ်ႈသွင် ပီႈၼွင်ႉဝဵင်းတၢင်ႉယၢၼ်းၼႆႉၼေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ။ ၵေႃႈမဵဝ်းပိူၼ်ႈဝႃႈၼၼ်ႉၶႃႈ မိူဝ်ႈဝၼ်းထီႉ 6 ပူၼ်ႉမႃးၼၼ်ႉၶႃႈၼေႃႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ SSPP SSA လႄႈတင်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ လႆႈပဵၼ်ပၢင်တိုၵ်းၵၼ်ၼႆႉၼေႃႈ တီႈၸႄႈဝဵင်းတၢင်ႉယၢၼ်းၼႆႉၼေႃႈ ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ လႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ။ မိူၼ်ပိူၼ်ႈဝႃႈၼၼ်ႉၶႃႈ ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၶႃႈၼေႃႈ ၵႂၢႆးတေႃးၵၼ်ၼႆႉ မၼ်းပေႉတႄႉၼႃႈၶႃႈ။ ႁဵတ်းသင်လႄႈပေႉတႄႉၼႃႈၼႆႉ မၼ်းမၢင်ႇတႄႉၼႃႈၵွၼ်ႇၶႃႈ ၵွၼ်ႇမၼ်းတေမႃးမၢင်ႇၵၼ်ၶႃႈ။ တႄႉၼႃႈၼႆႉ ၵွႆမူတ်းၶႃႈ။ ဢေႃႈ ပေႃးတေမႃးဝႃႈ ႁဵတ်းသင်လႄႈ ပေႉတႄႉၼႃႈၼႆႉ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ မိူၼ်တႄႉၼႃႈၼႆႉၶႃႈ။ ပိူၼ်ႈသိုၵ်းတိုၵ်းၵၼ် သိုၵ်းသွင်ၽၢႆႇ သိုၵ်းမၢၼ်ႈ သိုၵ်းတႆး ပီႈၼွင်ႉၵူၼ်းမိူင်းႁဝ်းၶႃႈ ယူႇၼႂ်းၵႄႈၵၢင်မၼ်းၶႃႈ မိူၼ်ၼင်ႇတူဝ်ပရၵၼ်ၼၼ်ႉၼႆႉၼႃႇ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉ ယၢပ်ႇၸႂ်တႄႉၶႃႈ။ လူဝ်ႇလႆႈပၢႆႈၶႃႈ။ ပေႃးဢမ်ႇပၢႆႈၵေႃႈ ၵူဝ်ၼၼ်ႉၼႃႇ ၵူဝ်မၢၵ်ႇၵွင်ႈ ၵူဝ်မၢၵ်ႇၵၼ်ၼႆႉၶႃႈၼေႃႈ။ ဢေႃႈ လူဝ်ႇလႆႈ ပေႃးသဵင်ၵွင်ႈသဵင်မၢၵ်ႇလင်မႃးၵေႃႈ ပၢႆႈယဝ်ႉၶႃႈ။ ၵူဝ်တၢႆၶႃႈ။ ဢေႃႈ ၼၼ်ႉၼႃႇ ပေႃးသိုၵ်းတိုၵ်းၵၼ်ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ၼမ်ႉတႃ ပေႃႈမႄႈၵူၼ်းႁဝ်းၵေႃႈ တူၵ်းယဝ်ႉၼႆႉၶႃႈၼေႃႈ။ တူၵ်းၵွပ်ႈသင်လႃႇ တူၵ်းၵွပ်ႈ ၽၢတ်ႇႁိူၼ်းၽၢတ်ႇယေးၼၼ်ႉၶႃႈ။ ဢေႃႈ ၶိင်ႇၵိၼ်ဢမ်ႇလႆႈၵိၼ် ၶိင်ႇၼွၼ်းဢမ်ႇလႆႈၼွၼ်းၶႃႈ။ ပၢႆႈၵႂႃႇယူႇၸွမ်းဝတ်ႉၸွမ်းဝႃးၼႆႉ မၼ်းဢမ်ႇၸႂ်ႈမိူၼ်တီႈယူႇႁိူၼ်းႁဝ်းၶႃႈ။ ပေႃးယူႇႁိူၼ်းၼႃႇ ၶႂ်ႈၵိၼ်မိူဝ်ႈလႂ်ၵေႃႈၵိၼ် ၶႂ်ႈၼွၼ်းမိူဝ်ႈလႂ်ၵေႃႈၼွၼ်းၶႃႈၼေႃႈ။ ပေႃးႁဝ်းၶႃႈပၢႆႈၵႂႃႇယူႇၸွမ်းဝတ်ႉၸွမ်းဝႃးၼႆႉၵေႃႈ ၵူၼ်းၵေႃႈၼမ်ၼႆၼႆႉၶႃႈၼေႃႈ။ ဢေႃႈ ၶဝ်ႈၼမ်ႉတၢင်းၵိၼ်ၵေႃႈ ယၢပ်ႇၶႃႈ။ တေဢဝ်ၵႂႃႇၸွမ်းၵေႃႈ ဢမ်ႇတၼ်းဢဝ်ၵႂႃႇၶႃႈ။ ၵူၼ်းပၢႆႈၽေးဝႃႈၼႆ ဢမ်ႇတၼ်းဢဝ်ၶႃႈ။ ပၢႆႈၼႆႉတႄႉ ၵႂႃႇၵမ်းလဵဝ်ယဝ်ႉၶႃႈ။ ဢမ်ႇတၼ်းဢဝ်ၶႃႈ မဵဝ်းၶႃႈၼေႃႈ။ မိူဝ်ႈဝၼ်းထီႉ 6 ထီႉ 7 ပူၼ်ႉမႃးၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈတင်း SSPP SSA မီးၵူၼ်းပၢႆႈၽေးပၢင်တိုၵ်း ဢမ်ႇယွမ်း 300 ပၢႆယဝ်ႉၼႆၶႃႈၼေႃႈ။ ဢိင်ၼိူဝ်လွင်ႈတၢင်းသိုၵ်းမၢၼ်ႈ တပ်ႉ ၶလယ 127 ၶမယ 523 ၽၢႆႇတႂ်ႈၵုမ်းၵမ် တိူင်းသိုၵ်းလႃႈသဵဝ်ႈ ဢဵၼ်ႁႅင်းသိုၵ်း 200 ပၢႆၼႆႉၼေႃႈ ႁႅၼ်းသိုၵ်းၶဝ်ႈၼႂ်းၼႃႈတီႈတူင်ႉၼိုင် SSPP သေ လေႃႇတိုၵ်းတပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉၵွင် 747 ၼႆႉၼေႃႈ ဢၼ်မီးႁိမ်း ဝၢၼ်ႈပဵင်းၸၢၼ်း လႄႈ ဝၢၼ်ႈၵုၼ်ပႅတ်ႈၼႆႉၼေႃႈ ဢိူင်ႇႁူဝ်မၢင်း ၸႄႈဝဵင်းတၢင်ႉယၢၼ်းၼႆႉၼေႃႈ။ တႄႇဢဝ်ဝၼ်းထီႉ 6၊ 7 2 ဝၼ်းမႃးၼႆႉ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ၼႃးပဵင်းႁွင်ႇ ၼႃးပဵင်းၸၢၼ်း ဝၢၼ်ႈၵုၼ်ပႅတ်ႈ ဝၢၼ်ႈၼမ်ႉပၢတ်ႇ ဝၢၼ်ႈလူင်ၵဵင် ဝၢၼ်ႈၼမ်ႉပၢင်ႇ ဝၢၼ်ႈၵုၼ်ႁူင်း ဝၢၼ်ႈၼမ်ႉပိုင်ႈ ၸိူဝ်းၼႆႉ လႆႈဢွၼ်ၵၼ် ငိူင်ႉဝႄႈပၢႆႈၽေးပၢင်တိုၵ်းသေ မႃးယူႇဝႆႉတီႈၵျွင်းမုၼ်ၸဝ်ႈ ၼႂ်းဝဵင်းတၢင်ႉယၢၼ်း ဝႃႈၼႆၶႃႈယဝ်ႉ။ ၽွင်းယၢမ်းမိူဝ်ႈလဵဝ် ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်းၶဝ် ဢၼ်ငိူင်ႉဝႄႈပၢႆႈမႃးယူႇတီႈၵျွင်းမုၼ်ၸဝ်ႈၼႆႉ မီးမွၵ်ႈ 300 ပၢႆၼႆႉၶႃႈၼေႃႈ။ ၼမ်တႄႉတႄႉၶႃႈ 300 ပၢႆၶႃႈ။ 300 ၼႆႉၵေႃႈ ၼမ်ယဝ်ႉၼႆႉၶႃႈၼေႃႈ။ လၢႆဝၢၼ်ႈၶႃႈ တီႈပၢႆႈၵၼ် ဢွၼ်ၵၼ်ပၢႆႈၽေးသိုၵ်းသိူဝ်ၼႆႉၶႃႈၼေႃႈ။ ပေႃးဢမ်ႇပၢႆႈၵေႃႈဢမ်ႇလႆႈၶႃႈ ၵူဝ်တၢႆၶႃႈ ၵူဝ်ၺႃးၸၢၵ်ႈၵွင်ႈၸၢၵ်ႈမၢၵ်ႇၼႆႉၼေႃႈ။ ပဵၼ်ၶႃႈ ၶႃႈၵေႃႈပၢႆႈဝႆႉၵွၼ်ႇၼႃႇၶႃႈ တိုၼ်းဢမ်ႇယူႇၼႆႉၶႃႈၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈသွင်ဢေႃႈၶႃႈၼႆႉၼေႃႈ ပီႈၼွင်ႉဝဵင်းတၢင်ႉယၢၼ်း လႆႈပၢႆႈၽေးသိုၵ်းသိူဝ်ၼႆႉၼေႃႈ ပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ။ ဢေႃႈ ၼႆႉၵေႃႈ လီဢီးလူပိူၼ်ႈတႄႉတႄႉၼႆႉၼေႃႈ။ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ၵေႃႈၶႃႈ ၵေႃႈပဵၼ်ၵမ်လင်းၸႂ်ပၼ်ယူႇၼႆႉၼေႃႈ။ ဢေႃႈၶႃႈ ၵမ်းၼႆႉမႃးၶၢဝ်ႇတွၼ်ႈထီႉသၢမ်ၼႆႉၼေႃႈ။ ၶၢဝ်ႇတွၼ်ႈထီႉသၢမ်ၼႆႉ လွင်ႈပၢႆးပိင်ႇၺႃႇတႆးႁဝ်းၶႃႈ ဢမ်ႇၶိုတ်းပိူၼ်ႈၼႆႉၼေႃႈ၊ ဢမ်ႇၶိုတ်းပိူၼ်ႈ ဢမ်ႇတၼ်းပိူၼ်ႈၼၼ်ႉၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆႉၼေႃႈ။ မိူဝ်ႈပၢၼ်ပူႇပၢၼ်မွၼ်ႇ ပၢၼ်ၵူၼ်းထဝ်ႈၵူၼ်းၵႄႇႁဝ်းၼႆႉၼေႃႈ၊ ပေႃႈထဝ်ႈမႄႈထဝ်ႈ ယူႇထိုင်တၢၼ်း 4 ၶႃႈ။ ယူႇထိုင်တၢၼ်း 4 ၵေႃႈပေႃးၶႃႈ ဢမ်ႇႁဵၼ်းၼႃႇ။ ႁဵတ်းသင်လႄႈဝႃႈဢမ်ႇႁဵၼ်းၼႆ ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇၼႃႇ မေႃလိၵ်ႈၵေႃႈဢမ်ႇဢိုပ်းၶဝ်ႈ မၼ်းဢိုပ်းၶဝ်ႈၶႃႈ၊ မေႃလိၵ်ႈၵေႃႈႁႂ်ႈဢိုပ်းၶဝ်ႈလႃႈ ၵေႃႈႁဵတ်းၵၢၼ်ၼေႃႈၶႃႈလူး။ တႄႇဝႃႈတၢင်းႁူႉႁဝ်းဢမ်ႇၶိုတ်းပိူၼ်ႈၼၼ်ႉၼႃႇ၊ ၵွပ်ႈဝႃႈႁဝ်းၶႃႈဢမ်ႇလႆႈႁဵၼ်း ဢမ်ႇလႆႈႁူႉ။ ႁဵတ်းၸိူင်ႉႁိုဝ်ၼႆ ၵမ်းၼႆႉ မႃးထိုင်ယၢမ်းၽွင်းမိူဝ်ႈလဵဝ်ၶႃႈ၊ ထိုင်မိူဝ်ႈလဵဝ်ၼႆႉသမ်ႉ ထိုင် 10 တၢၼ်းၶႃႈ။ ပီႈၼွင်ႉတႆးႁဝ်းၶႃႈ တႆးၵၢပ်ႈပၢၼ်မႂ်ႇၼႆႉၼႃႇ ပေႃးယူႇထိုင် 10 တၢၼ်းၼေႃႈ ၵမ်းၼႆႉ ပေႃးတူၵ်းတၢၼ်းပီ ယူႇထႅင်ႈပီ 2 ပီ ပေႃး 2 ပီၼႆႉ ဢမ်ႇယူႇၶႃႈ ပေႃးယဝ်ႉ။ ဢေႃႈ ၼႆႉၶႃႈ ပဵၼ်တီႈယုပ်ႈယွမ်းၶွင် ပီႈၼွင်ႉတႆးႁဝ်းၶႃႈတႄႉတႄႉၼႆႉၶႃႈၼေႃႈ။ ႁဵတ်းသင်လႄႈပဵၼ်တီႈယုပ်ႈယွမ်း ႁဝ်းၶႃႈဢမ်ႇၶတ်းၸႂ်ၼၼ်ႉၶႃႈ။ ပေႃးမၼ်းယၢပ်ႇမႃးတႄႉတႄႉ ဢမ်ႇၶႂ်ႈႁဵတ်းဢႃႈ၊ ယၢပ်ႇၼႃႇႁႄႉ ၶၢၼ်ႉၼႃႇ ပေႃး ပေႃးလူင်းၵျွင်းမႃး ဢမ်ႇႁႅင်းႁႃႉလႃႇ မႃးမိူင်းထႆးႁႃႉ။ ပေႃးမႃးမိူင်းထႆးၵေႃႈ မႃးႁဵတ်းၵၢၼ်ႁဵတ်းလုၵ်ႈၼွင်ႉလုၵ်ႈၸၢင်ႈပိူၼ်ႈႁႃႉ။ ဢေႃႈ ၼၼ်ႉၶႃႈ ပဵၼ်တီႈယုပ်ႈယွမ်းယဝ်ႉၼႆႉၼေႃႈ၊ ႁဝ်းၶႃႈဢမ်ႇၶတ်းၸႂ်ၼႆႉၼေႃႈ၊ ပဵၼ်တီႈယုပ်ႈယွမ်းၶွင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ၊ ဢမ်ႇဢွၼ်ၵၼ်ၶတ်းၸႂ်ၼႆႉၼေႃႈ။ မၼ်းတေယၢပ်ႇထၢၼ်ႇႁိုဝ်ၵေႃႈ ႁဝ်းၶႃႈလူဝ်ႇလႆႈၶတ်းၸႂ်ၶႃႈ၊ ၶတ်းၸႂ်ႁႂ်ႈမၼ်းပူၼ်ႉၵႂႃႇႁႂ်ႈလႆႈၼႆႉၼေႃႈ။ သင်ဝႃႈႁဝ်းၶႃႈပူၼ်ႉၵႂႃႇလႆႈၼႆ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉ မီးၵူၼ်းဢၼ်ယူႇၵျွင်း ၸၼ်ႉလိၵ်ႈသုင် လႆႈပွႆႉလႆႈႁၢင်ႈၵၼ်ၼမ်ၼမ်ၼႆႉၼေႃႈ။ ႁဝ်းၶႃႈၵေႃႈတေမီးၸဝ်ႈပိင်ႇၺႃႇၼမ်ၶႃႈ၊ မီးၵူၼ်းႁူႉၼမ်ၼႆႉၼေႃႈ။ ဢေႃႈၶႃႈ ၵူႈဝၼ်းၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ယူႇထိုင်တၢၼ်း 10 ၶႃႈၼေႃႈ။ ပေႃးတၢၼ်း 10 ၵေႃႈ ယူႇပီ ပေႃးပီဢမ်ႇဢွင်ႇ ပေႃး 2 ပီၼႆႉၵေႃႈ ၶၢၼ်ႉယဝ်ႉၶႃႈ၊ ၶၢၼ်ႉယဝ်ႉၵႂႃႇလႄႈလႃႈ ဢွၼ်ၵၼ်မႃးမိူင်းထႆး။ ပေႃးဢမ်ႇမႃးမိူင်းထႆးၵေႃႈ ယူႇမိူင်းႁဝ်း ႁဵတ်းသူၼ်ႁဵတ်းၼႃးၼႆႉၼေႃႈ။ ဢေႃႈ ၸိူင်ႉၼၼ်ယဝ်ႉၶႃႈ။ ႁဵတ်းသင်လႄႈ ပီႈၼွင်ႉတႆးႁဝ်းၶႃႈ ဢမ်ႇၶိုတ်းပိူၼ်ႈၼႆႉၼေႃႈ၊ ဢမ်ႇတၼ်းပိူၼ်ႈၼႆႉၼေႃႈ။ မၼ်းမီးပၼ်ႁႃယူႇသၢမ်မဵဝ်းၶႃႈ။ လွင်ႈထီႉၼိုင်ႈၼႆႉၼေႃႈ၊ လွင်ႈထီႉၼိုင်ႈၼႆႉ လွင်ႈပၢႆးပိင်ႇၺႃႇႁဝ်းၶႃႈ ဢမ်ႇတၼ်းပိူၼ်ႈၼႆႉၼေႃႈ။ ႁဝ်းၶႃႈမႃးတူၺ်းဢဝ် မိူၼ်ၸိူင်ႉ မိူင်းၸိုင်ႈထႆးၵေႃႈလီ မိူင်းမၢၼ်ႈၵေႃႈလီၼႆႉၼေႃႈ ပိူၼ်ႈႁဵၼ်းၼႂ်းမိူင်းၸူပ်းယဝ်ႉၶႃႈ ၵႂႃႇႁဵၼ်းၼွၵ်ႈမိူင်းထႅင်ႈၶႃႈ။ ဢေႃႈ ၼၼ်ႉၶႃႈ ၵႂႃႇႁဵၼ်းၼွၵ်ႈမိူင်းထႅင်ႈၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉၼႆႉၼေႃႈ ႁဵၼ်းၼႂ်းမိူင်းၵူၺ်းၵေႃႈ ၶၢၼ်ႉယဝ်ႉၶႃႈ။ ယႃႇပေဝႃႈၵႂႃႇႁဵၼ်းၼွၵ်ႈမိူင်းၼႆႉၼေႃႈ ၼႆႉၶႃႈလၢတ်ႈလွင်ႈတႄႉမၼ်းၵူၺ်းၶႃႈ။ ၶႃႈၵေႃႈဢမ်ႇလႆႈမႃးသႄႉမႃးၼႄ ပီႈၼွင်ႉတႆးႁဝ်းၼႆႉၼေႃႈ။ ၶႃႈၵေႃႈပဵၼ်ၵူၼ်းတႆးၵေႃႉၼိုင်ႈၼႆႉၼေႃႈ မႃးလၢတ်ႈၼႄလွင်ႈတႄႉမၼ်းၵူၺ်းၼႆႉၼေႃႈ။ ယူႇၵျွင်းတီႈၼႂ်းဝၢၼ်ႈၼႂ်းမိူင်းၵေႃႈ ၶၢၼ်ႉယဝ်ႉၶႃႈ တႃႇတေၵႂႃႇယူႇၼွၵ်ႈမိူင်းၼႆႉ ဢမ်ႇမီးၶႃႈ။ ၵွပ်ႈၸိူင်ႉၼၼ်ၼႆႉၼေႃႈ လွင်ႈထီႉသွင်ၼႆႉၼေႃႈ လွင်ႈထီႉသွင်ၼႆႉၵေႃႈ ပဵၼ်လွင်ႈပၢႆးဝူၼ်ႉၶႃႈ။ လွင်ႈပၢႆးဝူၼ်ႉ ဝူၼ်ႉၸိူင်ႉႁိုဝ်ၼႆ ၵူၼ်းတဵမ်မႃးတႄႇမိူဝ်ႈပၢၼ်ပူႇပၢၼ်မွၼ်ႇ ၵႂၢမ်းဝူၼ်ႉတီႈဝႃႈ ယူႇၵျွင်းၵေႃႈ မိူၼ်ဝၢၼ်ႈၼၼ်ႉ ယူႇၵႂႃႇသုင်သုင် မေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈၵေႃႈ ဢၼ်ၼႆႉၼေႃႈ ယူႇၵႂႃႇလႄႈၵျွင်းၼႆႉ ဢၼ်ၼႆႉၼေႃႈ လူင်းမႃးႁဵတ်းလဵင်ႉဝူဝ်းလဵင်ႉၵႂၢႆး ႁဵတ်းသူၼ်ႁဵတ်းၼႃးႁဝ်း လီဢိူဝ်ႈ ၼႆႉၼႃႇ ၵူၼ်းထဝ်ႈမိူဝ်ႈၵွၼ်ႇၼၼ်ႉၼႃႇ တေဝႃႈၸိူင်ႉၼၼ်ၼၼ်ႉၼႃႇ။ ဢေႃႈ မိူဝ်ႈလဵဝ်တႄႉၵေႃႈ တေဝႃႈၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၼႆႉၼေႃႈ တေဝႃႈၵေႃႈႁႂ်ႈယဝ်ႉ မိူဝ်ႈလဵဝ်တႄႉၼေႃႈ ၵေႃႈတေပွင်ႇၸႂ်ယဝ်ႉၼႆႉၼေႃႈ။ ပၼ်ႁႃလွင်ႈထီႉသၢမ်ၼႆႉၼေႃႈ လွင်ႈထီႉသၢမ်ၼႆႉ လွင်ႈပၢႆးမၢၵ်ႈမီးၶႃႈ။ ပၢႆးမၢၵ်ႈမီးႁဝ်းၶႃႈ ဢမ်ႇၶိုတ်းပိူၼ်ႈၼႆႉၼေႃႈ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တင်းၼမ်ၼႆႉၼေႃႈ ႁဵတ်းၵၢၼ်သူၼ်ၵၢၼ်ၼႃးၵၼ်ၶႃႈ။ ႁဵတ်းၵၢၼ်သူၼ်ၵၢၼ်ၼႃး ပေႃးဢမ်ႇလႆႈၶၢႆၶဝ်ႈၶၢႆၼမ်ႉမၼ်း ၵေႃႈဢမ်ႇမီးငိုၼ်းၼႆႉၼေႃႈ တႃႇတေသူင်ႇလုၵ်ႈလၢင်းၵႂႃႇႁဵၼ်း မိူင်းၼွၵ်ႈမိူင်းၼႃးၼႆႉၵေႃႈ မၼ်းၵေႃႈ ဢမ်ႇပဵၼ်လႆႈၼႆႉၼေႃႈ။ ပေႃးဝႃႈၵႂႃႇႁဵၼ်း တၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ မၼ်းလႆႈၸႂ်ႉငိုၼ်းၼမ်ဝႆႉၼႆႉၼေႃႈ။ မိူၼ်ၸိူင်ႉႁဝ်းၶႃႈ မႃးတူၺ်းၼႆႉၼေႃႈ မိူၼ်ၸိူင်ႉၼႂ်းမိူင်းထႆးၼႆႉ ပေႃးဢမ်ႇၸႂ်ႈၵူၼ်းမီးၵေႃႈ ဢမ်ႇၵႂႃႇလႆႈၼႆႉၼေႃႈ။ တႄႇမိူင်းထႆးတင်းမိူင်းႁဝ်းၶႃႈၼႆႉ မၼ်းၵႂႃႇၵၼ်ဝႆႉၼႆႉၼေႃႈ။ ၵွပ်ႈဝႃႈမိူင်းပိူၼ်ႈၼႆႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉၼႆႉၼေႃႈ။ ၵူၼ်းဢၼ်တီႈပိူၼ်ႈ ပဵၼ်သထေးၵူၼ်းမီးၼႆႉၵေႃႈ မီးတင်းၼမ်ၼႆႉၼေႃႈ။ မိူၼ်မိူင်းႁဝ်းၶႃႈၼႆႉ မၼ်းၵႂႃႇၵၼ်ၼမ်ၼႃႇတႄႉၼႆႉၼေႃႈ။ ပေႃးဝႃႈဝၢၼ်ႈမိူင်းႁဝ်းၶႃႈၼႆႉ တိုၵ်ႉပဵၼ်ဝၢၼ်ႈမိူင်းတီႈမၼ်းပႆႇၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ၶႂ်ႈယွၼ်းႁႂ်ႈပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ၶတ်းၸႂ်ၼႆႉၼေႃႈ။ ႁဝ်းၶႃႈ ဢမ်ႇလႆႈၵႂႃႇႁဵၼ်း တၢင်ႇဝၢၼ်ႈတၢင်ႇမိူင်းၵေႃႈ ႁႂ်ႈႁဵၼ်းၼႂ်းဝၢၼ်ႈၼႂ်းမိူင်းႁဝ်းၶႃႈၼႆႉၼေႃႈ။ ႁႂ်ႈပေႃးလႆႈႁဵၼ်းသုင်သုင်ၼႆႉၼေႃႈ။ ဝႃႈၸိူင်ႉဝႃႈ ႁႂ်ႈလႆႈပွႆႉလႆႈႁၢင်ႈၵၼ်ၼမ်ၼမ်ၼႆႉၼေႃႈ။ ၼင်ႇႁိုဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တေလႆႈမီးတၢင်းႁူႉၼမ် တၢင်းႁၼ်ၵႂၢင်ႈ ႁႂ်ႈႁဝ်းၶႃႈ ပေႃးၶိုတ်းတၼ်းပိူၼ်ႈၵႂႃႇၼၼ်ႉ လူဝ်ႇဢွၼ်ၵၼ်ၶတ်းၸႂ်ၵႂႃႇယဝ်ႉၼႆႉၼေႃႈ။ ဢေႃႈၶႃႈ ၶမ်ႈၼႆႉတႄႉ မႃးလၢတ်ႈၵၼ်ၼႆႉၵွႆးၶႃႈ။ ၶႃႈ။